ၸိူဝ်းဢၼ်တၵႃႇႁဝ်းၶဝ်သူၶဝ် ဢၼ်ၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၵျွင်းမၼ်း ပျေႉၸုင်ႇတဵမ်ထူၼ်ႈၼႃႇ ႁဵတ်းလူင်ႁဵတ်းလၢင်ယဝ်ႉ။ ဢၵျွင်းပျေႉၸုင်ႇတဵမ်ထူၼ်ႈ ဢၼ်ၼၼ်ႉၼႃႇ တီႈသင်ၵွၼ်ႇ။ ၵွပ်ႈပိူဝ်ႈ ဢၵျွင်းပုပ်ႉပေႇၸ ဢၵျူဝ်းတြႃး ဢၵျွင်းတြႃး ဢၼ်ႁဝ်းလႆႈၸႂ်ႉၶႃႈ ပုင်ႇပေႃႇမႃး ပႃႇရမီႇ တင်းယႂ်ႇတင်းၼမ်ၼၼ်ႉ ၸမ်ႉထွင်ႇမျွၵ်ႈပၼ်ႁႂ်ႈလႆႈ ၸင်ႇလႆႈမႃးပဵၼ်ၽူႈလီၵူၼ်းမၢၼ်ႇ ၵူၼ်းၸႂ်ႈၵူၼ်းၸၢင်ႇၼႆယဝ်ႉ။ ပုတ်ႉထုပႃႇတ ၼဝမတႃႇရၼႃႇ ၵေႃႈ ၸင်ႇလႆႈမႃးၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ တေႃႇၶိင်းၵမ်ႇရႃႇပဵၼ်ၸဝ်ႈ။ လိူဝ်သေႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ ၽြႃးပဵၼ်ၸဝ်ႈသေယဝ်ႉ လွင်ႈၵျၢင်ႉတၢင်းၵမ် လွင်ႈႁူႉတၢင်းႁၼ် ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉၵေႃႈ လႆႈထဝ်ႈလႆႈငိၼ်း လႆႈႁူႉလႆႈႁၼ်။ ၸွင်ႇဝႃႈ ထိုင်လႄႈဝႃႈ တေယင်းၼႆႉ ႁဝ်းတဵမ်ထူၼ်ႈသေယဝ်ႉ ၵူႈၵူၼ်းၵူႈမဵဝ်းသေယဝ်ႉ သမ်ႉတေဝႃႈ ဢမ်ႇလႆႈမၵ်ႉလႆႈၽူဝ်ႇ ဝႃႈၼႆ ပေႃးဝႃႈ ၼိုင်ႈတၵႃႇႁဝ်းၶဝ် သူၶဝ်ႁၼ် သုမ်းႁဵတ်းလူင်ႁဵတ်းလၢင်ၼႆႉ ၸွင်ႇဝႃႈ ပေႃးတေဢႃးၵူဝ်းဢဝ် ဢၼ်ပဵၼ်ထုင်းတၢင်းတူဝ်ၼႆႉ ၽူႈႁဵတ်းမႃး ယႃႇႁႂ်ႈဝႆႉ ဢမ်ႇဢဝ်ၺၢၼ်ႇႁဝ်းၼၼ်ႉ ၶိုၼ်ႈၸွမ်း ၵၢပ်ႈၸွမ်းပၢၼ်မၼ်းၵွၼ်ႇ။ ၵုသူဝ်ႇဢၼ်ဝႃႈၼၼ်ႉတႄႉ ဢဝ်သင်ႁဵတ်းၵေႃႈ တေႃႇတေပဵၼ်ယူႇ၊ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢဝ်တၢင်ႇမဵဝ်းႁဵတ်းတေပဵၼ်လႆႈဝႃႈ။ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၵုသူဝ်ႇမိူင်းၽီမိူင်းၵူၼ်းမိူင်းသၢင်ၼႆႉတႄႉ ဢဝ်တႃႇၼႁဵတ်းၵေႃႈလႆႈ ဢဝ်သီႇလႁဵတ်းၵေႃႈလႆႈ ဢဝ်ၽႃႇဝၼႃႇႁဵတ်းၵေႃႈလႆႈ လႆႈမူတ်းမူတ်းသဵင်ႈသဵင်ႈၶႃႈ။ ၼိပ်ႉပၢၼ်ႇၼႆႉ လႆႈ ၼိပ်ႉပၢၼ်ႇၼႆႉလႆႈ ပေႃးတၢင်းဝႃႈ ဢမ်ႇၸႅင်ႈဢဝ်ၵၢမ်ႇဢဝ် ဢမ်ႇၵျူဝ်းၸႃးဢႃးထုၵ်ႇဢဝ် ၵၢၼ်ပရိယတ်ႉ ၵၢၼ်ပတိပတ်ႉ ဝႃႈၼႆ ၼိပ်ႉပၢၼ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ပေႃးတေမႃးဝူၼ်ႉၵႆႇၶႆႈၶိုၼ်း ဢၼ်ဢတိတ်ႈပုပ်ႉပေႇၸ ဢၼ်ႁဝ်းပူၼ်ႉမႃး ဢၼမတၵ်ႉၵတၼ်ႇတြႃး ဢၼမတၵ်ႉၵ ဢၼ်ၼၼ်ႉ ပေႃးဝႃႈ ၵူၼ်းႁဝ်း ၵူၼ်း ၵူၼ်းႁဝ်း ယိင်ႈၵေႃႉၼႆႉ ၵွပ်ႈပိူဝ်ႈမၼ်းၼမ်ၼႃႇလႃႈ ဢၢၼ်ႇပေႃးဢမ်ႇလႆႈ လပ်းပေႃးဢမ်ႇလႆႈ ၸႃႉပေႃးဢမ်ႇလႆႈ ၵိူတ်ႇႁႄတၢႆ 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 ႁဵတ်းၼႆတီႈတီႈ ၵွပ်ႈပိူဝ်ႈမၼ်းလပ်းၸႃႉလႆႈၼႃႇ သမ်ႉပဵၼ်ၽီ သမ်ႉပဵၼ်ၵူၼ်း သမ်ႉပဵၼ်သတ်း သမ်ႉပဵၼ်သၢင် သမ်ႉပဵၼ်ဝူဝ်း သမ်ႉပဵၼ်ၵႂၢႆး သမ်ႉၵႂႃႇငရၢႆး သမ်ႉၵႂႃႇမိူင်းၽီ သမ်ႉၵႂႃႇမိူင်းသၢင် သမ်ႉမႃးမိူင်းၵူၼ်း ႁဵတ်းၼႆ ထူင်ထူင်တဵဝ်းတဵဝ်း ၼႂ်း 31 ထူင်လူင်ၼႆႉ သမ်ႉပေႃးဢမ်ႇႁူႉၵႃႈလီၵႃႈလႂ် မၼ်းၼမ်ၼႃႇလႃႈၼႆလႄႈ ၸင်ႇဝႃႈ ဢၼမတၵ်ႉၵတၼ်ႇတြႃး ၸင်ႇဝႃႈ ဢၼ်ထူင်ထူင်တဵဝ်းတဵဝ်းၼႃႇ ဢၼမတၵ်ႉၵတၼ်ႇတြႃးၼႆႉ ပဵၼ်ပုၵ်ႉၵူဝ်ႇသတ်ႉတဝႃႇ ၵေႃႉလႂ်လႃႇ ၵေႃႉၼႆႉ ပဵၼ်ဢၼ်ႇတပုထုၸၼ်ႇ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၸင်ႇတၢင်ႇၸိုဝ်ႈဝႆႉဝႃႈ ပုထုၸၼေႃး ဢုမတၵေႃး ဢၼ်ႇတပုထုၸၼေႃး ဢုမတၵေႃး။ ဢၼ်ႇတ ဢၼ်ဝႃႈၼၼ်ႉ တႃမွတ်ႇ။ ပုထုၸၼေႃး ပုထုၸၼ်ႇ ပုၵ်ႉၵူဝ်ႇ ၸိူဝ်းသူၵေႃႈဝႃႈ ဢုမတၵေႃး ၵူၼ်းယွင်ႇ။ ပေႃးတေဝႃႈၼႆမႃးၼႆ ႁဝ်းၼႆႉ ၸႂ်သင် ဢၼ်ႇတ ပဵၼ်ၵူၼ်းတႃမွတ်ႇ ဢဝ်ဝႆႉယဝ်ႉ။ ပေႃးတေဝႃႈၼႆ ဢဝ်ၸဝ်ႈၸဝ်ႈ မိူဝ်ႈငေႃႉတႃႇ ၶဝ်ဝဵင်းတၢင်ႉယၢၼ်းဢွၼ်ႇမႃး ၵႃႈတၼ်းၼႆႉ ႁႂ်ႈၼေႃႈ တႃပေႃးမွတ်ႇၼႆ တႃဢဝ်လွင်ႈၸိူင်ႉမၼ်းၸဝ်ႈမႃးၼေႃႈ။ ဢၼ်မၢၵ်ႇတႃၼိူဝ်ႉ မၢၵ်ႇတႃၼင်ၼႆႉ မွတ်ႇၸႂ်ဝႃႈ မၢၵ်ႇတႃၺၢၼ်ႇၼၼ်ႉ မွတ်ႇသွင်ဝႃႈ ဢၼ်ႇတပုထုၸၼေႃး မၢၵ်ႇတႃဢၼ်ႁၼ်တြႃး မၢၵ်ႇတႃဢၼ်ႁူႉတြႃး မၢၵ်ႇတႃဢၼ်ႁူႉၸိတ်ႉတတြႃး မၢၵ်ႇတႃဢၼ်ႁူႉၶၼ်ႇထႃႇပရိၸ်ႉၸသမုပ်ႉပၢတ်ႈတြႃးၼၼ်ႉ ႁွင်ႉဝႃႈ မၢၵ်ႇတႃမွတ်ႇ မၢၵ်ႇတႃၺၢၼ်ႇၼၼ်ႉ မွတ်ႇဝႆႉ။ ၵွပ်ႈပိူဝ်ႈမၢၵ်ႇတႃၺၢၼ်ႇၼၼ်ႉ မွတ်ႇဝႆႉ ၸင်ႇႁွင်ႉဝႃႈ ဢၼ်ႇတပုထုၸၼ်ႇ။ ပုထုၸၼ်ႇၼေႃး ဢုမတၵေႃး ပုထုၸၼ်ႇ ၵူၼ်းယွင်ႇၵူၼ်းမႃးဝႃႈ သမ်ႉပဵၼ်ၵေႃႉလႂ်လႃႇ။ ၼႂ်းၸိုင်ႈၸိုင်ႈမိူင်းတၢင်ႉယၢၼ်းၼႆႉ ၵူၼ်းယွင်ႇသမ်ႉမီးၵေႃႉ ၸဝ်ႈသမ်ႉဝႃႈ ႁဝ်းယွင်ႇပဵၼ်ၵႃႈလႂ်လႃႇ။ ဢၼ်ယွင်ႇႁေလႄႈ ၼုင်ႈၶူဝ်းယွၵ်းၶူဝ်းယုင်ႇႁေလႄႈ ပွႆႇၵူၼ်းပွႆႇႁဝ်းၼၼ်ႉ ၼၼ်ႉၵူၼ်းယွင်ႇမဵဝ်းၼိုင်ႈႁင်းမၼ်း။ ပုထုၸၼ်ႇၵူၼ်းယွင်ႇၼႆႉ မဵဝ်းၼိုင်ႈႁင်းမၼ်း။ ပုထုၸၼ်ႇၵူၼ်းယွင်ႇဢၼ်ဝႃႈၼႆႉ ပဵၼ်တူဝ်သူၵဝ်ႁႃႉၼႆႉ ဢၼ်မႆႈၼႂ်းသင်ႇသႃႇ ယူႇၼႂ်းလေႃးၽ ဢၼ်ယၢင်ႇၸိူင်ႉလႂ် တေႃးသ ဢၼ်ၽုတ်းၸိူင်ႉလႂ် မေႃးႁ ဢၼ်ပွင်ႇလႅင်းလႄႈ မေႃယွင်ႇ ၵၢပ်ႈမႃးမိူင်းၽီႁၢင်ႈလီလီလူလူ ၵၢပ်ႈမႃးမိူင်းၵူၼ်းႁၢင်ႈလီလီလူလူ ၵၢပ်ႈမႃးမိူင်းၽၢင်ႁၢင်ႈလီလီလူလူ ယွင်ႇၼႂ်းလေႃးၵ 31 ထူင်ၼႆႉ ထူင်ထူင်ၸဵဝ်းၸဵဝ်းၵႂႃႇၵႂႃႇမႃးမႃး ဝႆႉလႄႈၵွၼ်ႇ ဢၼ်ၽဝၼႆႉလႄႈ ၽဝၼႆႉ ၸွင်ႇတူၺ်းၵၼ်ၼႃႇ လၢႆတူၺ်းၵၼ် ၽဝၸၼ်ႉၼႆႉတူၺ်း ၼႆႉၵေႃႈ တူၺ်းယူႇတႃႇဢဝ်ၶဝ် ၵမ်းလုၵ်ႉၼိုင်ႈမိူင်းၼိုင်ႈၵႂႃႇမိူင်းၼိုင်ႈ လုၵ်ႉတီႈၼိုင်ႈၵႂႃႇယူႇတီႈၼိုင်ႈ လုၵ်ႉတီႈၼိုင်ႈၶၢႆႉတီႈၼိုင်ႈ ႁဵတ်းၵၢၼ်ဢၼ်ၼိုင်ႈ ပႆႇသင်ႇသုၵ်ႉၵႂႃႇမိူဝ်းႁဵတ်းဢၼ်ၼိုင်ႈ ၸၢမ်ႇဢၼ်ၼိုင်ႈ ပႆႇပဵၼ်ၵႂႃႇမိူဝ်းၸၢမ်ႇဢၼ်ၼိုင်ႈ လႅၼ်ႈႁႃ လႅၼ်ႈႁဵတ်း လႅၼ်ႈၵျၢမ်ႇ လႅၼ်ႈပွင် လႅၼ်ႈၶၢႆ ယူႇၼႂ်းလေႃးၵလူင်ၸိူဝ်းၼႆႉၼႆႉ မႃးႁူဝ်မိူင်းတေႃႇႁၢင်မိူင်း ဢၼ်ယူႇမိူင်းလိူဝ်မႃးမိူင်းတႂ်ႈ ဢၼ်ယူႇမိူင်းတႂ်ႈၵႂႃႇမိူင်းလိူဝ် ထူင်ထူင်ထဵဝ်းထဵဝ်း ၼႂ်းမိူင်းမၢၼ်ႈမိူင်းတႆးလူင်ႁဝ်းၼႆႉ သမ်ႉပေႃးၸွႆႈ တေဢဝ်ႁူဝ်မိူင်းၶႃႈ ႁၢင်မိူင်းသေလူင်ၼႆႉ ပဵၼ်တီႈလႄႇႁဝ်းဝႆးဝႆး။ ဢၼ်ႁဝ်းလႄႇယူႇၼႆႉ လႄႇၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈလေႃးၽလူင်ႁဝ်း ဢမ်ႇဢိမ်ႇၸႂ်လႆႈ ဢမ်ႇပေႃးလႆႈ။ ၵွပ်ႈပိူဝ်ႈတၼ်ႇႁႃႇလူင်ႁဝ်း ဢမ်ႇဢိမ်ႇၸႂ် ဢမ်ႇပေႃးလႆႈ။ ၸိူဝ်းၼႆႉ ဢဝ်ႁဝ်းပဵၼ်ၵူၼ်းယွင်ႇၵူၼ်းမၢႆလႄႈ ယွင်ႇယူႇၼႂ်းလေႃးၵႃႉ ၼႂ်းၽြႃးပဵၼ်ၸဝ်ႈ သင်ႇၸိုဝ်ႈဝႆႉဝႃႈ ပုထုဇၼေႃး ဢုမတၵေႃး။ ပုထုဇၼေႃး ပုထုဇဉ်ပုၵ်ႉၵူဝ်ႇ ဢုမတၵေႃး ဢၼ်ဝႃႈ ၵူၼ်းယွင်ႇ။ တႄႇဝႃႈ ႁဝ်းၼႆႉ ဢၼမတၵ တၼ်ႇတြႃႇလူင်ၼႆႉ ပဵၼ်မႃး ၵူၼ်းတႃမွတ်ႇၵေႃႉၼိုင်ႈၼႆႉ ၵူၼ်းယွင်ႇၵေႃႉၼိုင်ႈၼႆႉ ၼမ်ၼႆယဝ်ႉ ၼမ်ၼႆယဝ်ႉ။ ယဝ်ႉၵေႃႈ ၼမေႃးတႃႇသၼႆႉ ႁဝ်းၼႆႉ ႁဵတ်းသင်လႃႇ ၸင်ႇသမ်ႉၸၢင်ႈဢွင်ႇမူၼ်ႉပူၼ်ႉလွတ်ႈလႆႈ ၸင်ႇသမ်ႉၸၢင်ႈလႆႈမၵ်ႉလႆႈၽူဝ်ႇလႃႇ။ ၽြႃးပဵၼ်ၸဝ်ႈဝႃႈ ၼႂ်းၵႃႈပုထုဇဉ်ၼႆႉ ပေႃးဢမ်ႇႁူႉႁၼ်သဵတ်ႈၸႃႇတြႃးၼႆတႄႉ တၵ်းတေလႆႈသူႇလူင်ၸဵဝ်းၸဵဝ်း ႁဵတ်းၼႆတီႈလဵဝ်။ ပုထုဇဉ်သူၵဝ်ၼႆႉ ပေႃးဢမ်ႇႁူႉၸၵ်းၶၼ်ႇထႃႇ ပတိၸ်ႉၸသမုပ်ႉပၢတ်ႈ ပေႃးၼႆ တၵ်းတေလႆႈသူႇလူင်ၸဵဝ်းၸဵဝ်း ႁဵတ်းၼႆ ပဵၼ်ၵူၼ်းယွင်ႇၵူၼ်းမၢၵ်ႈ ၵူၼ်းတႃမွတ်ႇတႃၵၢဝ် ႁဵတ်းၼႆတီႈလဵဝ်။ ၸင်ႇဝႃႈ ၼႂ်းၵႃႈဢၼ်ႁဝ်းမႃးပဵၼ်ၵူၼ်းၼႆႉလႄႈလႄႈ ႁူဝ်မိူင်းတေႃႇႁၢင်မိူင်းၼႆႉတႄႉၵေႃႈ ပေႃးဝႃႈ ဢသၢၵ်ႈသၢၵ်ႈ ၵူႈပၢၼ် ၵူႈၽဝ ၵူႈမဵဝ်း ၽီ တႃႇဝတိင်ႇသႃႇ ယႃႇမႃႇ တုတိတႃႇ ၼိမ်ႇမႃႇၼရတိ ပရၼိမ်ႇမိတ ဝႃႇတဝတိ မိူင်းၽီႁူၵ်းၽုင်ႇ ၽုင်ႇလႂ် ဢၼ်ႁဝ်းဢမ်ႇၸႂ်ႈဢမ်ႇမီး ဢၼ်ႁဝ်းဢမ်ႇႁွတ်ႈဢမ်ႇမီး ဢၼ်ႁဝ်းဢမ်ႇၸႂ်ႈဢမ်ႇမီး၊ မိူင်းသင် 20 ၽုင်ႇ ဢၼ်ႁဝ်းဢမ်ႇႁွတ်ႈဢမ်ႇမီး ဢၼ်ႁဝ်းဢမ်ႇၸႂ်ႈဢမ်ႇမီး ဢၼ်ႁဝ်းဢမ်ႇၸႂ်ႈဢမ်ႇမီး၊ ဢပႄႇသီႇၽုင်ႇ ဢၼ်ႁဝ်းဢမ်ႇႁွတ်ႈ ဢၼ်ႁဝ်းဢမ်ႇၸႂ်ႈဢမ်ႇမီး၊ ပဵၼ်မႃးၵူႈမဵဝ်းမဵဝ်းယဝ်ႉ။ တႄႇၸဝ်ႈ မူမႃဝူဝ်းၵႂၢႆး တိရိတ်ႉသၢၼ်ႇ ၸိတ်ႉၸၢၼ်ႇ ပဵၼ်မႃးယဝ်ႉ။ ၵူၼ်းဢမဵဝ်းမဵဝ်း ၵူၼ်းၽၢၼ်ၵူၼ်းမီး ၵူၼ်းသထေး ၸႂ်ၵႄႇ ၽိင်ႈၵႄႇ ပွႆးၸႃး ၶႆႇၽႃႉၶုၼ် ပဵၼ်မႃးၵူႈမဵဝ်းမဵဝ်းယဝ်ႉ။ ၼႂ်းလေႃးၵ 31 ၽုင်ႇလူင်ၼႆႉ ဢၼ်ပဵၼ်ယၢင်ႇၼႆႉမီး ဢၼ်ႁဝ်းပႆႇပဵၼ်ၼႆႉ မီးရႁၢၼ်းတႃႇ၊ ဢၼ်ႁဝ်းပႆႇပဵၼ်ၼႆႉ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇ ဢၼ်ႁဝ်းပႆႇပဵၼ်ၼႆႉ မီးပုၵ်ႉၵူဝ်ႇသီႇမဵဝ်းၼႆႉၵူၺ်း။ လိူဝ်သေၼၼ်ႉ ပဵၼ်မႃးၵူႈမဵဝ်း ၸိုင်ၵူၼ်းၼိုင်ႈၵေႃႉ ဢၼ်ဝႃႈပဵၼ်ယၢင်ႇဢၼ်ဝႃႈၼၼ်ႉမီး။ ၵူၺ်းၵႃႈ ႁဝ်းဢမ်ႇႁူႉလႆႈ ၸွမ်းၼႆႉ ပေႃးဝႃႈ လူင်ႁဝ်းၼႆႉ မၼ်းယႂ်ႇ မၼ်းၵႂၢင်ႈ မၼ်းၼမ်ၼႆယဝ်ႉ။ တႄႇဝႃႈ ပဵၼ်မႃးၵူၼ်း ပေႃးဝႃႈ ၸၢတ်ႈၼႆႉ ယႃႇၸႂ်ႈယွမ်း ၶႃႈဢမ်ႇၶႂ်ႈပဵၼ်သထေး ၶႃႈဢမ်ႇၶႂ်ႈပဵၼ်ၽူႈၵႄႇ ၶႃႈဢမ်ႇၶႂ်ႈပဵၼ်ၽူႈၵႄႇပွႆးၸႃး ၶႃႈဢမ်ႇၶႂ်ႈပဵၼ်ၶႆႇၽႃႉၶုၼ်မိူင်း ၶႃႈဢမ်ႇၶႂ်ႈပဵၼ်ၶုၼ်ၽီၶုၼ်သၢင် သၵျႃး ယႃႇမႃႇ ဢၼ်မဵဝ်းမဵဝ်း ၵႃႈႁဝ်းမေႃၸူး ၵႃႈႁဝ်းမေႃယွၼ်း ၵႃႈႁဝ်းမေႃပၢတ်ႈထၼႃႇသူးတွင်းၼႃႇ ၸွမ်းၽႂ်ၸွမ်းမွင်း ၸွမ်းယွင်းၸွမ်းၶႂ်ႈလႆႈတီႈၼႆႈ ပေႃးဝႃႈ သမ်ႇပတိ ပေႃးၵသမ်ႇပတိ ပေႃးဝသမ်ႇပတိ ၸွမ်းၶႂ်ႈလႆႈ ပေႃးဝၼိုင်ႈယဝ်ႉ ပေႃးဝၼိုင်ႈ ပေႃးၵသမ်ႇပတိ ၸွမ်းၶႂ်ႈလႆႈ တီႈဢိမ်ႇဢၼ်ၼိုင်ႈယဝ်ႉ ၶျၢမ်းသႃႇဢၼ်ၼိုင်ႈ ၸိူင်ႉၼႆ ဢမ်ႇၸၢင်ႈဢိင်ၸၢင်ႈၸႂ်ႁေ ပွၵ်ႈ ၸွမ်းၽႂ်ၸွမ်းမွင်း ၸွမ်းတွင်းၸွမ်းတႃႉ ၸွမ်းၶႂ်ႈလႆႈ တီႈဢိမ်ႇလႆႈ ဢမ်ႇပဵၼ်ၼႄ ဢမ်ႇလႆႈၼႄ ပဵၼ်မႃးၵူႈမဵဝ်း လႆႈမႃးၵူႈမဵဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်ႁဝ်းၵႂႃႇႁိုင်မႃးၼႂ်းလေႃးၵလူင်ၼႆႉ မၼ်းႁိုင်ၵႃႈႁိုင် ဢၼ်ႁဝ်းထူပ်းၺႃးၽြႃးပဵၼ်ၸဝ်ႈၼႆႉၵေႃႈ ၵႆၵႆပႆဝႃႈၵႂႃႇယဝ်ႉ။ ဢတွၵ်ႇၸိုင်ႈၵူၼ်းၼိုင်ႈၵေႃႉ ဢုပမႃႇမၼ်း မိူၼ်တၵႃႇႁဝ်းၶဝ်ၵေႃႉၼိုင်ႈ ဢုပမႃႇပျႃးဝႆႉမိူၼ်ၼၼ် တၵႃႇလူင်ႁဝ်း ဝိပသၼႃႇသြႃႇ ဢူးလႃးၸူၺ်ဝႆႉ မၼ်းၵေႃႈပဵၼ် ၵူၼ်းၵေႃႉၼိုင်ႈဝႆႉ။ ဢုပမႃႇမၼ်းမိူၼ်ၼင်ႇ သြႃႇလူင်ႁဝ်း ဢူးလႃးၸူၺ် ပဵၼ်ၵူၼ်းမႃးၼႆႉ ၸၢင်ႈထိုင်မီးၵႃႈတီႈၼိုင်ႈဝႆႉ။ တႄႇဢဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပ တေႃႇပေႃးထိုင်မႃး ၵေႃးတမၽြႃးပဵၼ်ၸဝ်ႈၼႆႉ တၵႃႇႁဝ်းၼၼ်ႉ လႆႈပဵၼ်မႃး ၽဝဢမဵဝ်းမဵဝ်း ၶၼ်ႇထႃႇဢမဵဝ်းမဵဝ်း ရုပ်ႈၼၢမ်ႇဢမဵဝ်းမဵဝ်း ၼႂ်းၵႃႈၽဝဢမဵဝ်းမဵဝ်း ၶၼ်ႇထႃႇဢမဵဝ်းမဵဝ်း ၸၢတ်ႈဢမဵဝ်းမဵဝ်း ပၢၼ်ဢမဵဝ်းမဵဝ်း ပဵၼ်မႃး ၵိူတ်ႇမႃး တၢႆမႃး ၵိူတ်ႇမႃး တၢႆမႃး တႄႇမႃး တင်ႈမႃးၼႆႉ ၽဝပွင်ၼႆႉ မၼ်းၼမ်ၵႃႈႁိုဝ်ၼိုင်ႈၵူၺ်း။ ၼႂ်းၵႃႈဝူင်ႈတၢင်းၽြႃးပဵၼ်ၸဝ်ႈ ၵတ်ႉသပလႄႈ ၵေႃးတမၼႆႉၵူၺ်း။ လုပ်ႇဢၼ်တၢႆၵႂႃႇၼၼ်ႉ လုပ်ႇဢၼ်တၢႆၵႂႃႇၼၼ်ႉ ၸတႃႇႁဝ်း ၶိုၼ်းၵူၼ်းၼိုင်ႈၵေႃႉၼၼ်ႉ သင်ဝႃႈ ဢမ်ႇဢဝ်ဝူင်ႈဢဝ်ႁၢႆႁႂ်ႈလႆႈ ၵဵပ်းႁွမ်တွမ်ၸူးဝႆႉ ၵူႈၸၢတ်ႈ ၵူႈၸၢတ်ႈ တႄႇဢဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပ တေႃႇပေႃးထိုင်မႃး ၼႂ်းၵေႃးတမ ၽြႃးပဵၼ်ၸဝ်ႈၵႂၢင်ႈၼႆႉ ၵွင်လုၵ်ႈလူင်တၵႃႇႁဝ်းၶဝ်ၼၼ်ႉ တၢင်းၼိုင်ႈ တၢင်းတၵႃႇႁဝ်း ဢူးလႃႇၸိုင် ပီႈယႂ်ႇမႃးတႃႇႁႂ်ႈၵူၼ်း ပီႈယႂ်ႇတၢၼ်ႇလွႆဝေႇပုင်ႇလႃႉ တွင်း လွႆဝေႇပုင်ႇလႃႉ လွႆဝေႇပုင်ႇလႃႉ ဢၼ်ဝႃႈၼၼ်ႉ တၢင်းယႂ်ႇတၢင်းပၢင်ႇၼႆႉ ၵႃႈႁိုဝ်လႃႇ ပေႃး လွႆလူင်လူင်ၼႆႉ ၵူၼ်းဢၼ်မီးႁႅင်းၵိၼ်ႁႅင်းမိုဝ်း လီလီငၢမ်းငၢမ်းၼႆလႄႈ ပႆၶိုၼ်ႈၶၢဝ်းတၢင်း 4 ဝၼ်း ၸင်ႇတေၸဝ်ႈၸိၵ်းမၼ်း၊ ပႆလူင်းၶၢဝ်းတၢင်း 4 ဝၼ်း ၸင်ႇတေၸဝ်ႈတႂ်ႈမၼ်း ၵိၼ်မၼ်း။ ၵွင်လုၵ်ႈလူင်ၼႆႉ တီႈယႂ်ႇတၢၼ်ႇၼႆႉယဝ်ႉ တီႈယႂ်ႇတၢၼ်ႇၼႆႉ တီႈယႂ်ႇ တႄႉတီႈၼႆႈၵူႈယႂ်ႇမႃး။ ၵူၺ်းၵႃႈ ဢမ်ႇၸႂ်ႈၵေႃႉမႃး တၵႃႇဢူးလႃႉၸေႇဝႆႉၸႂ်ႈ။ ပဵၼ်သူၵဝ်မႃး ၵူႈၵေႃႉ ၵူႈၵေႃႉယဝ်ႉ။ သင်ဝႃႈ လုၵ်ႈဢွၼ်ႇႁဝ်း လၢဝ်ဢွၼ်ႇႁဝ်းၼႆႉ ဢမ်ႇႁူင်ႈဢမ်ႇႁၢႆ ဢသၢၵ်ႈၶိုၼ်းၵူၼ်းၼိုင်ႈၵေႃႉၼႆႉၵူၺ်း ဢဝ်ၵဵပ်းႁွမ်တွမ်ၸူးဝႆႉ၊ မိူဝ်ႈၶၼ်ႇထႃႇၽီၵေႃႈၵဵပ်းဝႆႉ၊ ၶၼ်ႇထႃႇသၢင်ၵဵပ်းဝႆႉ၊ ၶၼ်ႇထႃႇၵူၼ်းၵဵပ်းဝႆႉ၊ ၶၼ်ႇထႃႇမူမႃဝူဝ်းၵႂၢႆးၵဵပ်းဝႆႉ၊ ၵႃႈပဵၼ်ၶၼ်ႇထႃႇ ၵႃႈပဵၼ်ယုၵ်ႉၼၢမ်ႇ ဢၼ်မိူဝ်းတႄႇမိူဝ်းတင်ႈၼႆႉ ၵဵပ်းဝႆႉမူတ်းမူတ်း၊ ဢၼ်ၼႆႉ လုၵ်ႈဝႆႉႁႂ်ႈၵွၼ်ႇ။ တီႈယႂ်ႇတၢၼ်ႇလွႆလူင်ဝေႇပုင်ႇၼႃႉ ဢၼ်ၶိုၼ်ႈၶၢဝ်းတၢင်း 4 ဝၼ်း လူင်းၶၢဝ်းတၢင်း 4 ဝၼ်းၼၼ်ႉယဝ်ႉ။ တၢင်းယႂ်ႇတၢင်းသုင်မၼ်း ၵွင်လုၵ်ႈၶိုၼ်းၵူၼ်းၼိုင်ႈၵေႃႉ။ ၸင်ႇဝႃႈ ၼႂ်းၵႃႈဝူင်ႈၵၢင် ၽြႃးယိၼ်းလီသူလႄႈ ယိၼ်းသူၼႆႉ ၶၢဝ်းမၼ်းယၢဝ်းႁိုဝ် ယၢဝ်းႁိုဝ် ၵႆႁိုဝ် ၵႆႁိုဝ် ဢၼ်ဝႃႈၼၼ်ႉ ဝေႇၽၢၼ်ႇပဵၼ်ၸဝ်ႈ ဢဝ်ၺၢၼ်ႇတြႃး ဝူၼ်ႉဢဝ်ႁင်းၽၢင်မၼ်းၵေႃႈၼႆၵေႃႈ ႁဝ်းၼႆႉ ၵိူတ်ႇႁႄတၢႆ ၵိူတ်ႇႁႄတၢႆ ပေႃးဝႃႈ ၵွင်ႈတီႈမီးၵႃႈႁိုဝ်ၼႆ ႁႂ်ႈလီၼပ်ႉဢၢၼ်ႇလႆႈ ႁႂ်ႈလီၼပ်ႉဢၢၼ်ႇလႆႈ။ ၵွပ်ႈပိူဝ်ႈၼပ်ႉဢၢၼ်ႇလႆႈၼႆ ၸင်ႇဝႃႈ ဢၼႃႇမတႄႉၵတၼ်ႇတြႃးဝႆႉ။ တႄႇထမ်ႇမၶိုၼ်းၼိုင်ႈတူၺ်း ဢၼ်ၽြႃးပဵၼ်ၸဝ်ႈႁဝ်းၶဝ် ဢတူႇတူႇ ဢၼ်ဝႃႈ ၵိင်ႇၵႃႇဝႃႇလိ ၽြႃးပဵၼ်ၸဝ်ႈ ယူႇသူႇ မဵတ်ႉၶၢႆးယူႇဢၼ် မဵတ်ႉၶၢႆးယူႇ မဵတ်ႉၼိုင်ႈၵၼ် ၼႂ်းမဵတ်ႉၶၢႆးလူင် ဢၼ်မီးၼႂ်းၼမ်ႉၵိင်ႇၵႃႇမဵတ်ႉၼၼ်ႉ မဵတ်ႉပွင်မီးၵႃႈႁိုဝ်ၵေႃႈ ၽြႃးပဵၼ်ၸဝ်ႈ ဢၼ်ပရိၼိပ်ႉပၢၼ်ႇၵၢင်ဝၼ်း မီးၶႃႈၼႃႇယဝ်ႉ။ တႄႇဝႃႈ ဝူင်ႈၵၢင်ၽြႃးယိၼ်းသူႇလႄႈ ယိၼ်းသူႇၼၼ်ႉ ၸၢတ်ႈပွင်ႁဝ်းသမ်ႉ မီးၵႂႃႇၶႃႈၼႃႇ ၼႆလႃႇ ၸၢတ်ႈတႄႉႁူႉ ၵွင်လုၵ်ႈလူင်ႁဝ်း ၶိုၼ်းၵူၼ်းယိင်းၵေႃႈ ၶိုၼ်ႈ 4 ဝၼ်း လူင်း 4 ဝၼ်း ၸင်ႇလႆႈပူၼ်ႉလႆႈ။ ႁဵတ်းၼႆမႃး ၵူႈၽဝၵူႈၸၢတ်ႈ ၽြႃးပဵၼ်ၸဝ်ႈ ပၸိူဝ်ႉပူၼ်ႉမႃး။ တေႃႇဝႃႈ ထိုင်မႃးယၢမ်းၽွင်းၼႂ်းသႃႇသၼႃႇ ၵေႃးတမ ၽြႃးပဵၼ်ၸဝ်ႈႁဝ်း မိူဝ်ႈၼႆႉ တၵႃႇႁဝ်းၶဝ် သူၵဝ်ႁႃး တင်းတိုၵ်ႉဝႃႈ ပႆႇၶႂ်ႈၵျၢင်ႉ ပႆႇၶႂ်ႈၵမ် ပႆႇၶႂ်ႈႁူႉ ပႆႇၶႂ်ႈႁၼ် ပႆႇၶႂ်ႈထွမ်ႇ ပႆႇၶႂ်ႈငိၼ်း ပႆႇၶႂ်ႈလႆႈမၢၵ်ႈ ပႆႇၶႂ်ႈလႆႈၽူဝ်ႇ ပေႃးၼႆၸိုင် တင်းတိုၵ်ႉၶႂ်ႈႁဵတ်းပုၵ်ႉၵူၼ်း တႃမွတ်ႇ တႃၵၢဝ်း ဢမ်ႇႁူႉၸိတ်ႉတႃႇတြႃးၼႆလႄႈ တူၵ်းလူတ်ႇလူင်းၶဝ်ႈၼႂ်းတၼ်ႇတြႃႇ တၼ်ႇတြႃႇဝုတ်ႉတုၵ်ႉၶၼႆႉ တီႈတီႈၵူၼ်းၼႆႉၵေႃႈ ၽြႃးသူႇ ၵွမ်ႈၼမ်တႃႇၼႆႉ တင်းၸွတ်ႇလႄႈ ဢၼ်ပၼ်ၼႃႇၼၼ်ႉၵေႃႈ တႃႇတေၸွတ်ႇၼႆႉ ၶဝ်ၵေႃႈတႄႉဝႃႈယူႇ ၽြႃးသူႇၺႃႇ ၽြႃးဢူး တြႃးဢူး သင်ႇၶႃႇဢူး ဢၵျွင်းဝႃႈ ၽြႃးဢူးပဵၼ်ၼင်ႇၼႆ တြႃးဢူးပဵၼ်ၼင်ႇၼႆ သင်ႇၶႃႇဢူးပဵၼ်ၼင်ႇၼႆ ႁဝ်းဢမ်ႇႁူႉၸၵ်း။ ၶဝ်တႄႉဝႃႈယူႇ ၸႂ်လႅင်းပၢင် ယၢင်ႇဝႃႈၼၼ်ႉၵေႃႈ ပေႃးဝႃႈၼႆ ယႂ်ႇၵႂႃႇ ၵွပ်ႈပိူဝ်ႈသင်ၼေႃႈ ဝႃႈၼႆ သမ်ႉမႃးဝူၼ်ႉၶႆႈတူၺ်း ၵွပ်ႈပိူဝ်ႈႁဝ်းဢမ်ႇႁူႉၸိတ်ႉတႃႇတြႃး ၵွပ်ႈပိူဝ်ႈႁဝ်းဢမ်ႇႁူႉၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃး ၸင်ႇယႂ်ႇၵႂၢင်ႈၶၢဝ်းယၢဝ်း ႁိုင်မီးမႃးတၢၼ်ႇၼႆႉယဝ်ႉ။ ၼႂ်းၵႃႈၶၢဝ်းယႂ်ႇၵႂၢင်ႈၶၢဝ်းယၢဝ်း ႁိုင်တၢၼ်ႇၼႆႉ ဢထုမုတိတ သမ်ႉမီးသင်လႃႇ ဝႃႈၼႆ မီးသင်လႄႈ သႃႇထုၸဝ်ႈၶႃႈ တမ်းၵမ်းလႆႈတူၺ်း တၢင်းၽေးသၼ်ႇတိ ၼႂ်းတၢင်းတွင်ႉဝၢင်းသႂ်ႇလိူဝ် တီႈတီႈယဝ်ႉ တူဝ်မႆႈ 9 လိူၼ်ပၢႆ 10 လိူၼ်ယွမ်းယွမ်းၼႆႉ လႆႈမိူဝ်းယူႇၼႂ်းၸႃႇတိပတိသၼ်ႇတိ ၼႂ်းတၢင်းတွင်ႉဝၢင်းသႂ်ႇလိူဝ်ၼႆႉ ၸဝ်ႈၶႃႈ ဢမ်ႇၸၢင်ႈတူၵ်း ဢမ်ႇၸၢင်ႈယိုၼ်း ဢမ်ႇၸၢင်ႈၵႂႃႇ ဢမ်ႇၸၢင်ႈပႆ ဢမ်ႇၸၢင်ႈၵိၼ် ဢမ်ႇၸၢင်ႈယင်ႉ သႃႇထုၸဝ်ႈၶႃႈ တေၸၢင်ႈႁႂ်ႈ 9 လိူၼ်ပၢႆ 10 လိူၼ်ယွမ်းယွမ်း ၼႃႇႁႂ်ႈၵူၼ်းတူၵ်းထွၵ်ႇ မီးတီႈၵျေႃႇ မီးတီႈၵတ်းယဵၼ် မီးတီႈၶျၢမ်းသႃႇ ထိုင်တီႈၵိူတ်ႇၽွၼ်းမႃးယဝ်ႉ မီးတီႈၵျေႃႇလႄႈ တီႈၶျၢမ်းသႃႇ ၶႂ်ႈၵိၼ်ၵေႃႈဢမ်ႇၸၢင်ႈလၢတ်ႈ ၶႂ်ႈၼွၼ်းၵေႃႈဢမ်ႇၸၢင်ႈလၢတ်ႈ ၶူင်းၵေႃႈဢမ်ႇၸၢင်ႈလၢတ်ႈ ၵၢႆးၵေႃႈဢမ်ႇၸၢင်ႈလၢတ်ႈ ၶူင်းၵေႃႈဢမ်ႇၸၢင်ႈတိုၼ်ႇ ၵၢႆးၵေႃႈဢမ်ႇၸၢင်ႈယၢႆး ၵူၺ်းမီးသင် လေႃးၽၶႂ်ႈၵိၼ်ၼႆ တေႃးသ ပေႃးဢမ်ႇလႆႈၵိၼ်သမ်ႉ ႁႂ်ႈမီးၼႆၵူၺ်း ပဵၼ်ပဵၼ်တေႃႇတေႃႇ ႁွင်ႉႁႂ်ႈမီးၼႆၵူၺ်း။ ၼႆႉၵေႃႈ ပဵၼ်ဝတ်ႉပဵၼ်တႃႇလူင်ပိူင် တုၵ်ႉၶၼ်ႇၵဝ်ယဝ်ႉ။ တႄႉဝႃႈ ယႂ်ႇမႃး ၵႄႇမႃး ၵိုင်ႇမႃး တေႃႇမႃးထိုင်မႃး ဝၼ်းမိူဝ်ႈၼႆႉ ႁူပေႃးၶၢင်ႈ ငႃးပေႃးသွၼ်ႇ ၶဵဝ်ႈပေႃးမၢင်ႇ ၵၢင်ပေႃးငွၵ်ႇၼႆႉ ႁႃတီႈၶျၢမ်းသႃႇဢမ်ႇမီး။ ၵုမ်ႇႁဵတ်း ၵုမ်ႇႁႃ ၵုမ်ႇၸၢင်ႈ ၵုမ်ႇပွင် ၵုမ်ႇၵႃႉ ၵုမ်ႇၶၢႆ ၵုမ်ႇႁဵတ်းႁႆႈႁဵတ်းၼႃး ႁႃတီႈလႆႈၶျၢမ်းသႃႇ ႁႃတီႈလႆႈယဵၼ်ၸႂ် လီၸႂ်ဢမ်ႇမီး။ ၵၢင်ဝၼ်းတူၵ်းလႄႈ ၸင်ႇဝႃႈမႃးႁိူၼ်းပိူၼ်ႈ။ ပေႃးၸူးလႄႈ ဢလူဝ်ႇလေႃးၽ တၼ်ႇႁႃႇလေႃးၽ လူင်ႁဝ်းၸႂ်ႉၵိၼ်ယူႇ တီႈၼၼ်ႈတႄႉ တႃႇတေၶႂ်ႈလီမၼ်းဢမ်ႇၸႂ်ႈ။ ၵၢင်ဝၼ်းတူၵ်းၼၼ်ႉ တင်းသေလၢႆၵွၼ်ႇ ၵုမ်ႇႁဵတ်းယူႇတီႈ ႁႃယူႇတီႈ မီးတီႈမိူဝ်ႈလႆႈၶျၢမ်းသႃႇ။ တီႈဝႃႈ ၵေႃႉဢၼ်ၵႃႉဢၼ်ၶၢႆၼႆႉ တေလႆႈၶျၢမ်းသႃႇၼႆႉ ၵူဝ်မၼ်းၶၢတ်ႇဝႃႈ ၵူဝ်မၼ်းၶၢႆဝႆႉဝႃႈ ၵူဝ်မၼ်းၼဝ်ႈဝႃႈ ၵူဝ်မၼ်းၼွၼ်ဝႃႈ ၵူဝ်မၼ်းသုမ်းဝႃႈ ထိုင်ၸႂ်မႆႈၸႂ်ယူႇၵူၺ်း မီးတီႈၶျၢမ်းသႃႇ။ တေႃႇပေႃးထိုင်မႃးဝၼ်းမိူဝ်ႈၼႆႉ ႁူပေႃးသၢၼ်း ၼႃးပေႃးသွၼ်ႇ တႃပေႃးမူး ၶဵဝ်ႈပေႃးမၢင်ႇၼႆႉ မီးတီႈၶျၢမ်းသႃႇ ၵတ်းယဵၼ်ၸႂ်တႄႉပေႃး တြႃးတုၵ်ႉၶ ယႃႇတီႈတုၵ်ႉၶ တႄႇၸဝ်ႈၵိူတ်ႇၵႂႃႇမႃးၼႆႉ မိူဝ်ႈလႂ်ၶျၢမ်းသႃႇ မီးၵမ်ႈႁူဝ်ၶႆႈ ၵမ်ႈတွင်ႉၵႅၼ်ႇ ၵမ်ႈပဵၼ်ဝတ်း ၵမ်ႈပဵၼ်ၼၢဝ် ၵမ်ႈပဵၼ်ဢၢၼ် ၵမ်ႈပဵၼ်ၵႂ်ႈပဵၼ်ၽေႃး ၵမ်ႈပဵၼ်ၽူႈပဵၼ်ၽႅင် ၵမ်ႈပဵၼ်မီးပဵၼ်ႁိူၼ်း။ ပေႃးဝႃႈ ဢၵုသူဝ်ႇ ၼိုင်ႈၸၢင်ႈဝႃႈၼႆ ပဵၼ်ၽူႈပဵၼ်ႁဝ်း ႁူၼူၵ်ႇတႃမွတ်ႇ တီႈၼၼ်ႈ မၼ်းၽုတ်း ပေႃးဝႃႈ ဢၼ်လႆႈၶျၢမ်းသႃႇမီး ပေႃးဝႃႈ ဢိင်ႇၵႃႇလၵ်ႉၶၼႃႇ ပျေႉၸုမ်ႇပဵၼ်ၸုမ်ႇၼႆၵေႃႈ ပဵၼ်ၵူႈပဵၼ်ၽႅင်ဢမ်ႇလွတ်ႈ၊ ပဵၼ်ၶႆႈပဵၼ်ၼၢဝ်ဢမ်ႇလွတ်ႈ၊ ပဵၼ်ၸဵပ်းပဵၼ်ၶႅၼ်းဢမ်ႇလွတ်ႈ၊ ႁူဝ်ၶႆႈၸႂ်ၸႃႉဢမ်ႇလွတ်ႈ၊ ပဵၼ်သီႇယႃႈသွင်ႁူၼ်ဢမ်ႇလွတ်ႈ။ ၵုမ်ႇပဵၼ်ယေႃးၵႃႇ ဢၼ်ၼိုင်ႈယွမ်းၼိုင်ႈ ဢၼ်ၼိုင်ႈၸွမ်းၼိုင်ႈၸႃႉ ၸွမ်းၼိုင်ႈၸႃႉ ယူႇတီႈၽဝၼႆႉ ၵမ်းမႃးဢဝ်ယႃႈလူင်ႁႄႉလႄႈဝႃႈ ၵမ်းမႃးဢဝ်ဢၼ်ၼၼ်ႉႁႄႉလႄႈဝႃႈ ဢဝ်ၼႆႉၵႂႃႇဝႃႈ ဢဝ်ၼႆႉၵမ်းၼႆႉဝႃႈ မူႇမႄႈမၼ်းဢဝ်ၶၼ်ႇထႃႇလူင်ၼိုင်ႈ ဢၼ်ၼႆႉ ႁႂ်ႈမၼ်းပေႃးတီႈတၼ်းမၼ်းမႄႈၼႆႉ ၸၢင်ႈမႃးမဵဝ်းမဵဝ်း ဢဝ်တဵၼ်းလူင်ႁႄႉ ဢဝ်ဢၢင်ႈလူင်ႁႄႉ ဢဝ်ယႃႈလူင်ႁႄႉ ဢဝ်ၼမ်ႉမၼ်းလူင်ႁႄႉ ႁဵတ်းသီႇလူင်ႁႄႉ ႁဵတ်းမေႃယႃႈလူင်ႁႄႉ ဢၼ်မဵဝ်းမဵဝ်း တီႈယႃႈ ပေႃးဢမ်ႇၸၢင်ႈဝႃႈ သမ်ႉဝႃႈ ယႃႈတႄႉၼႆႉ တႃႇႁႄႉဢီႈသင် ႁႄႉၵျႃႇတီႈၼေႃႈ။ ယေႃးၵႃႇတႄႉ ၶႅၼ်းၼိူဝ်ႉၼၼ်ႉ မီးမူႇယႃႈမၼ်းၼႆႉ ၶႅၼ်းပဵၼ်ၼႆႉ တေႃႇထိုင်မႂ်ႇ ႁႄႉလႆႈၵဝ် ႁႄႉလႆႈၵဝ်။ ၼႆႉယႃႈၸူဝ်ႈမၢင်ႇ ယိင်ႈၶႅၼ်းမၢင်ႇ ၼႆႉတႃ ၼႆႉယႃႈတႃမူဝ်း ယိင်ႈၶႅၼ်းမူဝ်း ၼႆႉယႃႈတီႈ ယိင်ႈၶႅၼ်းယဵဝ်ႈ ၼႆႉယႃႈႁူမ်ႈမွၵ်ႇမၼ်းၼႆႉ ပေႃးလႃႈၼၢဝ်ၶႃႈ ပေႃးၶဝ်ၸိုင် ၵုမ်ႇတႅၵ်ႇၵၼ်ႁႄႉ လႅၼ်ၵၼ်ႁႄႉ ၶၢႆဢဝ်တီႈ တီႈၵူၺ်း ဢမၢၼ်ႇတႄႉတႄႉ ဢမ်ႇလႆႈ။ မိူဝ်ႈၼႆႉ ပဵၼ်တုၵ်ႉၶလူင်လွၼ်ႉလွၼ်ႉ ဢၼ်ႁဝ်းယူႇမႃးၼႂ်းလေႃးၵႃႉ ဝၢႆးပၢႆးဝၢႆးမႃး သေႃးၵတုၵ်ႉၶ ပရိဒေႇဝတုၵ်ႉၶ ဥပႃႇယႃႇသတုၵ်ႉၶ သေႃးၵ တုၵ်ႉၸႂ်မႆႈၸႂ် ၸွမ်းၶၼ်ႇထႃႇတူဝ်ၸဝ်ႈၵဝ်ႇ။